ဢၼ်ၼႆႉၵေႃႈ တေပဵၼ်သိုၵ်းၵူဝ်းၵၢင်ႉၼႆႉၼႃႇၶႃႈ ယွပ်ႇသိုၵ်းလွႆ ယွၼ်ႉဝႃႈ သိုၵ်းလွႆၼႆႉ မႃးႁဵတ်းႁႂ်ႈၶွၼ်ႇတၢင်း သိုၵ်း TNLA မႃးႁဵတ်းႁႂ်ႈၶွၼ်ႇတၢင်း ယွပ်ႇၶိုၼ်ႈဢဝ်ၵူၼ်း 500 ၶႃႈၼႃႇ ဝႅတ်ႉလွမ်ႉတၢင်းၶဝ်ၼႆႉ 700 ၶႃႈ ယွပ်ႇ ဢဝ်ၵွင်ႈဢဝ်ယၢင်ႇၶဝ် ဝႃႈ တီႈတႄႉဝႃႈၼႆႉ ၶဝ်ပဵၼ်ဢူဝ်းလိၼ်ၶႃႈ ပဵၼ်ဢူဝ်းလိၼ် ပေႃးၼႆ တီႈတႄႉဝႃႈၼႆႉ သင်ဝႃႈ ၵမ်းဝႃႈ ႁႅၼ်းငိုၼ်း 7,000 ႁႅၼ်းၵဵပ်းငိုၼ်း 7,000 ၼၼ်ႉၼႃႇ ၶဝ်ၵေႃႈဢမ်ႇယွမ်းၽႂ် ပၢႆးဝူၼ်ႉ တၢင်းၵဵဝ်ႇၽဵတ်ႉ ၸုမ်းၼႆႉ ၸုမ်းၼၼ်ႉၼႆႉ ၸုမ်း FPNCC ၼႆႉ ဢၼ်မီးဝႃႈ ဢွၼ်ႁူဝ်ၼႆႉ ၵမ်းလိုၼ်းမႃး ပေႃးဝႃႈဢမ်ႇၸွႆႈၼႆၵေႃႈ မၼ်းၵေႃႈမိူၼ်ၸိူင်ႉၵူၼ်းၼႆၼၼ်ႉၼႃႇ ဢၼ်တေထုၵ်ႇယၢမ်းလၢတ်ႈၼၼ်ႉၼႃႇ ႁဵတ်းတႃႇပၢႆးမၢၵ်ႈမီးၶဝ် တႃႇပၢႆးမၢၵ်ႈမီးၶဝ် ႁဵတ်းတႃႇၸိူဝ်ႉတႃႇၶိူဝ်းၶႃႈ။ ၶဝ်ဝႃႈ မိူင်းတႆး လုၵ်ႉၸုမ်း ယိပ်းၵွင်ႈၵၢင်ႇ ၼႂ်းမိူင်းတႆးၼႆႉ ႁဵတ်းတႃႇၸုမ်းၽႂ်ၸုမ်းမၼ်းၼႃႇ။ ဢမ်ႇႁဵတ်းတႃႇၸိူဝ်ႉတႃႇၶိူဝ်းၼႃႇ ဢမ်ႇႁဵတ်းတႃႇၸုမ်းၶဝ် တႃႇႁႂ်ႈၶဝ်လႆႈလႆႈ ၶဝ်ၵဵပ်း ၶဝ်ၵဵပ်း ၶဝ်လႆႈငိုၼ်း ၶဝ်လႆႈၶမ်း ၶဝ်လႆႈၵေႃႈ ၵဵပ်းၸႂ် ၵဵပ်းၶမ်း ၵဵပ်းမႆႉ ၵဵပ်းၶွင် ၵဵပ်းၼႆႉၵေႃႈ ဢဝ်ၼႆႉ ၶွင်မိူင်းတႆးႁဝ်း ဝၼ်းမိူဝ်ႈၼႆႉ ၵူၼ်းမိူင်းတႆးၼႆႉ မၼ်းပဵၼ်ၵူၼ်းၵႃႈလႂ် ၶွင်မိူင်းတႆးၼႆႉ ၶဝ်ပဵၼ်ၵူၼ်းၶွင်မိူင်းတႆးၼႆႉ မၼ်းပဵၼ်ၵႃႈလႂ် ၶၼၢတ်ႈၼႆႉၼႃႇ ၸိုဝ်ႈတူၺ်းၼႃႇ ပေႃးၵူၼ်းသိုၵ်းတႆးႁဝ်း ဢမ်ႇၵႅၼ်ႇၶႅင် ပဵၼ်မႃးႁဵတ်းၼႂ်းမိူင်းႁဝ်းၼႆႉ ပၢပ်ႇၵူၼ်းႁၢႆတႄႉတႄႉသိုၵ်း။